มาด้วยกันหรือเปล่าเนี่ย มาด้วยกันหรือเปล่าเนี่ย ไม่ได้มาด้วยกันแน่ๆเลย 10 ယႃႇ ၵႃႈၶဝ်ႈ၊ လိူၼ် 9 ယႃႇ ၵႃႈၵိူဝ်၊ လိူၼ် 3 ၶႅၵ်ႇ ယႃႇတဝ်ႈ၊ လိူၼ် 9 ၶႅၵ်ႇ ယႃႇမႃး၊ လိူၼ် 3 ၵွတ်ႇၽႃႇ၊ လိူၼ် 5 ၵွတ်ႇၽၵ်း၊ လိူၼ်တေလႅင်း တူၼ်ႈမၢၵ်ႇၵႅင်ႈ မႃးလပ်း၊ လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်း လူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ်ပၢႆ ပေႃႈ မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်း ႁပ်ႉတွၼ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ပီႈၼွင်ႉဢမျႃးႁဝ်းၶႃႈ လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈမေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ လွင်ႈၽႃႇသႃႇ ဢမ်ႇဝႃႈ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ လွင်ႈတူဝ်တႅမ်ႈ လိၵ်ႈလၢႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈဝိၼ်ႇၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ဢၼ်မီးတင်းၽႃႇသႃႇ ၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၽႃႇသႃႇတူဝ်တႅမ်ႈ လွင်ႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၶိူဝ်းတႆးႁဝ်းၶႃႈ မီးၸေးၸုင်ႇ ၵူႈသမ်ႇၵူႈလွင်ႈ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႉ ၶိူဝ်းတႆးႁဝ်းၶႃႈ တဵမ်ထူၼ်ႈ ၸေးၸုင်ႇ ၵူႈသမ်ႇၵူႈလွင်ႈ မဝ်ႇၵႃႈတၢင်ႇၵဵဝ်ႇၸႃး ပီႈၼွင်ႉတႆး လႆႈၼပ်ႉယမ်ဢဝ် ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇသြႃႇသမႃး တေႇဝတႃႇ ၵုင်ႇပေႃႈမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တႃႇလုၵ်ႈလၢင်းပီႈၼွင်ႉတႆး လုၵ်ႈလၢၼ်ပီႈၼွင်ႉတႆး ၵူႈၸပ်း ၵူႈၸုမ်း ၵူႈသႅၼ်း တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတႆးႁဝ်းၶႃႈ တေမီးတီႈပိုင်ႈဢိင်ဢႃႇၵူဝ်း ၸူဝ်းၵၼ်သိုပ်ႇသၢၼ် လွင်ႈၼႃႈၵၢၼ် လွင်ႈၼႃႈႁိူၼ်း လွင်ႈပၢႆးမၢၵ်ႈမီး ၼင်ႇႁိုဝ်ပီႈၼွင်ႉတႆး တေလီသီဢွၼ်တွၼ်းသေၵဝ်ႇၶႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သင်ဝႃႈယၢမ်းၶိင်ႇၵိင်ႇၶႃႈ ယႃႇသေပီႈဢၼ် သၢင်ႈၵျၢၼ်ႇၶႆႈ ထွၵ်ႇလႆႈ တူၵ်းပွင်ထွင်မႃး သင်ဝႃႈ ပူၼ်ႉပီၵဝ်ႇပူၼ်ႉၵႂႃႇ တႃႇပီမႂ်ႇသမ်ႉ သိုပ်ႇပုတ်းၼႃႈ ဢမ်ႇလုတ်းလွႆး လၢၼ်ႇၶိုၼ်ႈသမ်ႉတၢင်ႇၸႃႉ။ ႁဵတ်းႁႂ်ႈယိင်းလႄႈၸၢႆး ၵူၼ်းၼေႃႈ ၵူႈၵေႃႉၵူႈၵူၼ်း သမ်ႉသူၼ်ၸေႇတၼႃႇ ႁႃတွင်ႉလွင်ႈၼမ်ႉႁူတ်းၵၼ်လွင်ႈၼႆႉၼေႃႈ။ သင်ဝႃႈ ပၢႆလိူဝ်မႅၼ်ႈသီၶၢဝ် ၶိင်ႇလႅတ်ႇမႆႈ တူၺ်းလူယိင်းလႄႈၸၢႆး ၽွမ်ႉၵၼ်ၶိုၼ်ႈၸွမ်း တွင်ႉလွႆၸၼ်ၼေႃႈ။ သေၽွမ်ႉၵၼ်ၵေႃႈၼေႃႈ ၶဝ်ႈႁႃၶူဝ်းပၢၼ်း မွၵ်ႇႁွမ်ႁွႆး ဢေႃႈ ၸဝ်ႈႁႃၶူဝ်းပၢၼ်း မွၵ်ႇႁွမ်ႁွႆး။ သင်ဝႃႈ ႁႃသေတေႃႇၼႃႈၸၢမ်ႇပေႇ ၼႆႉ ႁႃၸဵမ်တေႃႇၼႃႈၸၢမ်ႇပေႇ ႁႃလႄႈၶိုၼ်ႈၸွမ်း တပတႃႇတႄႇ တွင်ႉလွႆလုၵ်ႈၵူႈငွႆး။ တူၺ်းၶႃႈလူးၸဝ်ႈ တူၺ်းၶႃႈလူးၸဝ်ႈ ပေႃးၶဝ်ႈမႃးလုၵ်ႈလိူၼ်ႁႃႈ ၵူၼ်းၽွမ်ႉၵၼ်လႆႈႁႃၶိူင်ႈတၢင်း လူႇသူႇႁွတ်ႈၵူၼ်းထဝ်ႈၼွၼ်းသိၼ်ၼၼ်ႉၶႃႈ ၼၼ်ႉၶႃႈၼေႃႈ။ သင်ဝႃႈႁဵတ်းၸဵမ်မုၼ်လပွင် ၵေႃႈၼေႃႈ ၶိူင်ႈတၢင်းၵိၼ်ၼႃႇ။ သေလႄႈယိင်းလႄႈၸၢႆး ၵူႈၵေႃႉၵူႈၵူၼ်း ၽွမ်ႉၵၼ်ၶဝ်ႈတွၵ်ႇသူႇ ၵူႈႁိူၼ်းၵူႈယေး မဝ်ႇယၢၼ်လွႆ တႄႉယၢၼ်လွႆ။ ၼႆႉ ဝႆႉထုၵ်ႇၸႂ်ၸၢႆးၼုမ်ႇယိင်းၼုမ်ႇ ပိူၼ်ႈၵူႈၵေႃႉ ပေႃးထၢၼ်ႈလဝ်ႈလႄႈ သေလႄႈႁဵတ်းပွႆး။ သေယဝ်ႉ သေယဝ်ႉ တဵၵ်းၵေႃႈၼေႃႈ ၼမ်ႉသွၼ်တွင်ႉလွင်ႈသႂ်ႇ ၶၼ်ဝႃႈၵတ်းလၢင်ႇတၢင်းတူဝ် ၶၼ်ဝႃႈၵတ်းလၢင်ႇတၢင်းတူဝ်ၼႆၼႆႉၼေႃႈ။ သင်ဝႃႈၶမ်ႈၽွင်ႈၵေႃႈမူၼ်ႈပျေႃႇ ၵျေႃႇၼႃႇတႄႉ ၼင်ႇဝႃႈသဵင်ဝုၼ်ႇပၼ်ႇၶူဝ်ၼႃႇ။ တူၺ်းလူတူဝ်ၽူႈယိင်း ၽူႈၸၢႆးၵေႃႈႁႃထၢႆႇ ပျေႃႇၸႂ်သိူဝ်းတႄႉၸႂ်သိူဝ်း။ ၸင်ႇဝႃႈၼႆယဝ်ႉ ၸင်ႇဝႃႈၼႆယဝ်ႉ ပွၼ်ႈၽႃႉပၢင်မိူင်းပိုတ်ႇ ၼူၵ်ႉဢိုတ်းပၼ်သေႃႇ ၵျေႃႇၼႃႇတႄႉ ၼင်ႇဝႃႈသူဝ်းတူၵ်း ဢဝ်ၸိုဝ်ႈၶိူဝ်းၶိူဝ်း။ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ ၶၼ်ဝႃႈမႃးလႄႈ ၸၢႆးၼူႉၸၢႆးၵျႃႇ ႁဝ်းၵႂႃႇၵျွင်းတွင်ႉလွင်ႈၼမ်ႉႁူတ်းၵၼ် ႁဝ်းၵႂႃႇၵျွင်းတွင်ႉလွင်ႈၼမ်ႉႁူတ်းၵၼ်ၼႆၼၼ်ႉၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ တီႈငဝ်ႈၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈၼင်ႇၼႆၵေႃႈ မိူဝ်ႈၼႆႉပဵၼ်လိူၼ် 5 မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ 7 ၶမ်ႈ။ လႆႈယိၼ်းသဵင်ၵွင်သဵင်မွင်း လေႃႇမူၼ်ႈတူၼ်ႈၸႂ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈသေလႄႈ လေႃႇမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းၸၢႆးၽလင် ၽူႈမီးၼမ်ႉၵႂၢမ်းတီႈၶႅၼ်ႇလူင်လႅၼ်ႇ လွင်ႈၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢတ်ႈသႅင်တႆးႁဝ်းၶႃႈ ဝဵင်းပၢင်လူင်ၶႃႈ သွၼ်ၼမ်ႉလိူၼ်ႁႃႈ ပီႈၼွင်ႉႁဝ်းၶႃႈ ပွႆႇသွၼ်ၼမ်ႉလိူၼ်ႁႃႈ ၵွပ်ႈပိူဝ်ႈဝႃႈ ထိုင်ၶိင်ႇၽွင်းယၢမ်းလိူၼ်ႁႃႈ ၼႂ်းပီသႃႇသၼႃႇ 2568 ဝႃႇ တႃႇတီႈတေလႅၵ်ႈလၢႆႈ ပီၵေႃးၸႃႇ 1386 ၶု တေလႅၵ်ႈလၢႆႈၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် တေပဵၼ် 1387 ၶုၶႃႈ ၼႂ်းဝၼ်း ပွၵ်ႉတႃႇႁူး ဝၼ်းပုတ်ႉတီႈ 16 ၼႆႉၶႃႈ ၼႂ်းလိူၼ်ႁႃႈလွင်ႈ 4 ၶမ်ႈ တေလႅၵ်ႈလၢႆႈ ပီၵေႃးၸႃႇ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ်ၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃးဢေႃႈ ပီႈၼွင်ႉဢမျႃးႁဝ်းၶႃႈ တီႈယူႇတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇၶျႄႇ သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸႃႉထွမ်ႇယိၼ်းယူႇတၢင်း ဢၼ်ၼႆႉၵေႃႈလႆႈၶႃႈ တၢင်းဝႅပ်ႉသၢႆႉ ၸိုဝ်ႈဝႃႈ jelepankao.com ပဵၼ်လိၵ်ႈထႆးၼေႃႈ jelepankao.com ၼၼ်ႉပဵၼ်ၽႃႇသႃႇဢင်းၵိတ်ႉၶႃႈ။ ၽႂ်ဢမ်ႇပေႃးၸိူဝ်းၸႃႉ ဢမ်ႇပႆႇလႆႈၼဵၵ်းတိတ်းတၢမ်းဝႆႉ ၼႂ်းတၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၼႆၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ တေႃႈၼႆႉၵႂႃႇ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းၵမ်ႇၽႃႇလေႃးၵၼႂ်းလူၵ်ႈ ပိူၼ်ႈလႅၵ်ႈလၢႆႈၵၼ်ၵႂႃႇ ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေလႆႈပဵၼ်ပုၼ်ႈၼိုင်ႈ တႃႇဝုၼ်ႇပုၼ်ႈၽွၼ်း လႆႈသိုပ်ႇသၢၼ်ပိုၼ်ႉၽေ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး မွင်တီႈမွင်တၢင်း ႁူင်းပွႆႇသဵင် ပိူၼ်ႈၵေႃႈလိုဝ်ႈၵိုတ်း ပိူၼ်ႈၵေႃႈဢိမ်ႇၸၢၼ်ယဝ်ႉ ပိူၼ်ႈၵေႃႈတေမႃးႁဵတ်းၵၼ်တၢင်းဢွၼ်ႇလၢႆႇ တၢင်းၾဵတ်ႉပုၵ်ႉ ႁႂ်ႈလႆႈထွမ်ႇယိၼ်းၵၼ် ၵူႈတီႈၵူႈတၢင်း တၢင်းယူႇထုပ်ႉ ၸႃႉၸိူဝ်းၼႆႉၼေႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်း ႁူင်းပွႆႇသဵင် ပိူၼ်ႈၵေႃႈတေလိုဝ်ႈတေၵိုတ်း ပိူၼ်ႈၵေႃႈတေလႅၵ်ႈလၢႆႈလႅင်းမၼ်းၼႆလႄႈ ႁဝ်းထွမ်ႇတၢင်းၼၼ်ႉ ဢမ်ႇလႆႈပေႃးၸေးလေး ထွမ်ႇတၢင်းၼႆႉ ဢမ်ႇလႆႈပေႃးၸေးလေး ၵေႃႈပွင်ႇလႅင်းတီႈမၢႆၽူင်းၶႃႈႁဝ်း ပေႃးၸေးလေးလႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး တႃႇဝုၼ်ႇပုၼ်ႈၽွၼ်း တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၼၼ်ႉ ႁဝ်းတေလႆႈထွမ်ႇယိၼ်းၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတႃႇမိူဝ်းၼႃႈသေလႄႈ ၼဵၵ်းတိတ်းတၢမ်းဝႆႉ ၸႃႇၵၸႅၵ်ႇမႅင်ႇၽႄႈ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၸိူဝ်းၸႃႉတေၸႃႉပိုတ်ႇၽုၺ်ႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၸိူဝ်းၸႃႉတေၸႃႉယႃႉထူမ်ၼႃႈလိၼ် လႆႈသိုဝ်ႉၶၢႆၼႃႈလိၼ် လႆႈဝဵၵ်ႈၸွၼ်ႉယႃႉၼႃႈလိၼ် ၸိူဝ်းၸႃႉဢဵၼ်ဢၢၼ်းတီႈတေၵႂႃႇၵႃႉမိူင်းၵႆ ၸႃႉၸိူဝ်းၼႆႉ မိူဝ်ႈၼႆႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 4 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထုၵ်ႇၺႃး ပဵၼ်လိူၼ်ႁႃႈမႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႉ 7 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၼၼ်ႉတႄႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း မိူဝ်ႈၼႆႉလွင်ႈၼႆႉ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ၽူႈမီးဢႃႇၼႃႇၶႃႈ ၽူႈၵႄႇၽူႈၵၢင်ႉ ဢုၵ်ႉၵထၼေႃႈ ဢမ်ႇဝႃႈဢၼ်ၼႆႉၵေႃႈယဝ်ႉ ပဵၼ်ႁူဝ်ပူဝ်ႇ ၽူႈဢွၼ်ႁူဝ် ထူဝ်းတၢင်းႁူဝ်ပဝ်ႈ ဢုၵ်ႉၵထၵေႃႈယဝ်ႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇပၼ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆးဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသတေႃးၵ ဢမ်ႇလူႉႁၢႆတၢႆပႅတ်ႈၵေႃႈ တေၸပ်းယေႃးၵႃႉၼႃႇ ပၢၼ်ပဵၼ်ၵူၼ်း တေလႆႈၶၢၼ်ၸႂ် ဢမ်ႇလီတေၸႃႉ တေၼႃႈႁိူၼ်းတႃယေး လိူၼ်ႁႃႈပိူၼ်ႈႁဵတ်းၶႃႈ လိူၼ်ႁႃႈတေလႆႈႁႆႈငႃႈငႃႈ ၽူဝ်ပေႉၵိၼ်မေးယူႇတႃႇသေႇ မေးၵေႃႈဢမ်ႇႁၵ်ႉၽူဝ် ၼမ်ႉတႃလႆယွႆႉယူႇတႃႇသေႇ လိူၼ်ႁႃႈႁႆႈငႃႈငႃႈ ၵႂၢမ်းပူႇၼၢႆးႁဝ်း ပိူၼ်ႈတႅမ်ႈဝႆႉယူႇယဝ်ႉ ပိူၼ်ႈႁဵတ်းၼေႃႈ။ မိူဝ်ႈၼႆႉသမ်ႉၶႅၼ်းၼႃႇ ဢမ်ႇၶၢၼ်ၸႂ်ၵေႃႈ တေပဵၼ်ယေႃးၵႃႉၼႃႇ ဢမ်ႇၼၼ်တေလူႉႁၢႆတၢႆပႅတ်ႈၵၼ် ဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈႁဵတ်းႁႅၵ်ႈ ႁူပ်ႉထူပ်းၺႃးမိူဝ်ႈၼႆႉ သိုဝ်ႉသတ်းလဵင်ႉ ငိူင်ႉဝႄႈၵႂၢႆးမဵဝ်းလဵဝ် သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼႂ်းလိၼ် တူဝ်မိၼ်တူဝ်ၵၢၼ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ၽုၵ်ႇသွမ်ႈၵေႃႈယဝ်ႉ ၼႂ်းၶွၵ်ႈၼႂ်းလဝ်ႈၵေႃႈယဝ်ႉ ၵွပ်ႈပိူဝ်ႈပဵၼ်ပိတ်ႉၸေးၶွင်ႁဝ်း ၼင်ႇႁိုဝ်တေဢမ်ႇမီးသင်မႃးယႃႉတဝ်ၵဝ်ႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႉၽေးၶဵၼ်ယႃႉတဝ်ၵဝ်ႇ တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွမ်းယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် တီႈႁိူၼ်းတီႈယေး ၶႅမ်ႉၼႃႇၶႃႈ။ မိူဝ်ႈၼႆႉ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ဢဝ်ၶူဝ်းၵုၼ်ႇတူင်ႉၼိုင် ၶပ်ႉၶူဝ်းၵုၼ်ႇ ၶၢႆႉၶူဝ်းၵုၼ်ႇ လႆႈလီၶႃႈ လွင်ႈၼႆႉ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးၵဵဝ်ႇၸႃႉ လွင်ႈၽုၵ်ႇလွင်ႈသွမ်ႈ ဢဝ်လုၵ်ႈဢဝ်ႁူၺ်ႈ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမုင်း မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် မၢၵ်ႇၶေႃႉလိင်း မၢၵ်ႇၵႅမ်ၶွင်ႇ တေၸႃႉၽုၵ်ႇသွမ်ႈ သႂ်ႇပုၼ်ႈသႂ်ႇပုၺ် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇတႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႈယဝ်ႉ တႆႈလၢတ်ႈထႅင်ႈ 16 လႅမ်ႈ ပၢႆဢမ်ႇပေႃးၸိူဝ်းၸႃႉ ႁဝ်းၶႃႈဝႆႈၽြႃး ၵူႈၶမ်ႈၵူႈၼႂ်ၼႆႉ တဵၼ်းႁွမ်ၸဝ်ႈၶုၼ်သိၵျႃးၼႆႉ ႁဝ်းတႆႈၼႃႈၶိင်ႇၽြႃး မိူဝ်ႈဝႆႈၽြႃးၼၼ်ႉ ၼႃႈၽြႃးပဵၼ်ၸဝ်ႈသၢမ်လႅမ်ႈ ပေႃးပဵၼ်တီႈၸဝ်ႈတီႈ ႁဝ်းလဵင်ႉၸဝ်ႈတီႈၼႄႉ တၢင်ႇသွမ်းတေႃႇၵၢင်ၼႂ်မႃးၼႄႉ ၸဝ်ႈတီႈပေႃးသဝ်လဵဝ် တႆႈၵဝ်ႈလႅမ်ႈ ယဝ်ႉၵေႃႈ ပေႃးသီႇသဝ် တႆႈႁႃႈလႅမ်ႈ ဢၼ်ၼႆႉပဵၼ်ပုၼ်ႈၽွၼ်းလီၶႃႈ။ ၵူၼ်းၵႃႉၼၢႆးၶၢႆၼႄႉ ႁဝ်းၽုၺ်ႇသႅင်ႇၼႄႉ ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၼႄႉ ပႃႈၼႃႈၶူဝ်းၵုၼ်ႇ ပႃႈၼႃႈသႅင်ႇ ၽၢႆႇသၢႆႉမိုဝ်း ပၵ်းလူင်းတီႈၼႃႈလိၼ်မိူင်း 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၸဝ်ႈမိူင်း တႆႈၵဝ်ႈလႅမ်ႈ ႁဝ်းတေၶဝ်ႈပႃႇၶဝ်ႈထိူၼ်ႇ တႆႈ 16 လႅမ်ႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၶဝ်ႈပႃႇထိူၼ်ႇႁဝ်း တေဢမ်ႇၵႂၢင်ႈၵႂၢင်ႈၵႂႃႇၵႃႈ ႁဝ်းတေဢမ်ႇလႆႈႁူပ်ႉထူပ်းၺႃး ၽေးၶဵၼ်ဢၼ်ႇတရႄႇ ဢမ်ႇဝႃႈၽေးသတ်း ၽေးၽီ ၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမျွၵ်ႈမေႃႇထႃႇ တႃႇႁဝ်းတေၵႂႃႇမႃးလႆႈ တႃႇႁဝ်းၶႃႈတေ လွတ်ႈၽေးလွတ်ႈလၢၼ် ၽေးၵၢင်ယၢၼ်ၵၢင် ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တေဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၶႅၼ်းတေႃႈဢဝ်ၵူဝ်းၵႂၢႆႇဝႆႉတီႈသုင် ၵွပ်ႈပိူဝ်ႈဝႃႈ မုၼ်ၽွင် တီႈဢဝ်မႃးၼွၵ်ႈလေႃး ပဵၼ်တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မုၼ်ၽွင်မွၵ်ႇမႆႉ တီႈသြႃႇသမႃး သြႃႇတေႃႇၸဝ်ႈ ၸဝ်ႈၵျၢင်ႉလီၵမ်လီ ၽူႈၵျၢင်ႉလီၵမ်လီ ၸဝ်ႈႁဝ်းၶႃႈ မဵတ်ႉတႃႇႁႂ်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈဢဝ်မွၵ်ႇမႆႉ တီႈၸဝ်ႈႁဝ်းၶႃႈ ယူႇၼႂ်းဢူတ်ႇမွၵ်ႇၼႄႉ မွၵ်ႇၶၢဝ် မွၵ်ႇၶွင်ႇ မွၵ်ႇလႅင် မွၵ်ႇႁွမ် မွၵ်ႇႁိုၼ်းၼႄႉ ၸႃႉၸိူဝ်းၼႆႉ လႆႈၶဝ်ႈသိမ်ႇဝႃႇ 3 လိူၼ်သေလႄႈ ၼႂ်းဝႃႇမႃး ၸဝ်ႈႁဝ်းမဵတ်ႉတႃႇႁႂ်ႈၶႃႈလႄႈ ဢဝ်မႃးတၢၵ်ႇႁႅင်ႈ ဢဝ်မႃး ႁႂ်ႈမၼ်းပဵၼ်မုၼ်ၽွင်ၼွၵ်ႈလေႃး ဢွၵ်ႇမႃးပဵၼ်လႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႉမုၼ်ပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈႁႂ်ႈပီႈၼွင်ႉဢမျႃး လႆႈၼပ်ႉယမ်ပုၵ်ႉၸေႃႇ ၵူဝ်းၵႂၢႆႇၵၼ်။ ပေႃးၸိူင်ႉၼင်ႇၼၼ် တေဢမ်ႇပႆႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီၼႃႇ မိူၼ်ၼင်ႇမိူဝ်ႈၼႆႉ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ ပေႃႈလဵင်ႉတီႈယူႇတၢင်းလင်ဝတ်ႉပႃႇပဝ်ႇ ပီႈၼွင်ႉႁဝ်းၶႃႈတီႈယူႇတၢင်းၵဵင်းလၢဝ် ပီႈၼွင်ႉတၢင်းမႄႈဢၢႆ ပီႈၼွင်ႉဝဵင်းႁႅင် ဢၼ်ၼႆႉပိူၼ်ႈယုမ်ႇယမ်တႃႇသေႇ တေဢွၵ်ႇၵႂႃႇၵႃႉၶၢႆ ၸွမ်းပၢင်ပွႆးတီႈၼၼ်ႈတီႈၼႆႈ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁဝ်းၶႃႈၵုမ်ႈၵွမ်ႈၼွမ်းဝႆႈၸဝ်ႈတီႈတႃႇသေႇ တဵၼ်းႁွမ်ၸဝ်ႈၶုၼ်သိၵျႃး ႁဝ်းၶႃႈဢမ်ႇၵၢတ်ႇဢမ်ႇၵျႃႇႁေပွၵ်ႈ လႆႈတႆႈယူႇတႃႇသေႇ။ ပိူၼ်ႈၵႂႃႇၵႃႉၵႂႃႇၶၢႆတီႈၼၼ်ႈတီႈၼႆႈ ဢလူဝ်း ပိူၼ်ႈၵႃႉဢွင်ႇၶၢႆမၢၼ် ၵႃႉၶၢႆၵေႃႈ ၶူဝ်းၵုၼ်ႇၵေႃႈၶၢတ်ႇလီၼႃႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၶႃႈၼေႃႈ။ ႁဝ်းတေဢဝ်လၢႆလႅမ်ႈ တႆႈလၢႆလႅမ်ႈ ၼင်ႇတီႈလႆႈသပ်းလႅင်းၼႄပၼ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ဝႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ်ဢေႃႈ ပေႃႈၸေးလေး ၼႂ်းၽွင်းယၢမ်းပွႆးသွၼ်းၼမ်ႉ ၵူၼ်းယိပ်းၵူၼ်းၵိုၼ်းၼႆႉ ဢမ်ႇႁႂ်ႈလုၵ်ႈလၢင်းႁဝ်းလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းတိုၵ်ႉၽွင်းယၢမ်း တိုၵ်ႉတေလႄႇလႄႇလၢဝ်းလၢဝ်း ဢမ်ႇပႆႇမေႃဝၵ်းတၢဝ်း လွင်ႈႁႃၵၢၼ်ႁႃငိုၼ်းႁႃၶမ်းဢီႈသင် ဢဝ်ၼွင်ႇတႃႉမႆႈၸႂ်ၸွမ်းၶႃႈ။ ပုၵ်ႉၸေႃႇတႆႈပၼ် ၼႂ်းလိူၼ် 5 မူၼ်းၼႆႉၶႃႈၼႃႈ။ ဝၼ်းၸၼေႇ ဝၼ်းသဝ် တီႈ 12 လိူၼ် 5 မႂ်ႇၶိုၼ်ႈ 15 ၶမ်ႈ လိူၼ် 5 မူၼ်းၼႆႉၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း ၵမ်ႇၸတႃႇ ဝႃႇသၼႃႇ ၵႃႇယ ဝၸီႇ မၼေႃးၵမ်ႇၶဝ် တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိုင်ႈပၼ်လုၵ်ႈလၢၼ်ႁဝ်းယဝ်ႉ။ ၶဝ်တေမေႃလိူၵ်ႈ ၶဝ်တေမေႃယူၺ်း ၶဝ်တေမေႃတူၺ်းဝႃႈ ဢၼ်လႂ်ပဵၼ်ၶဝ်ႈပိူၵ်ႇၶဝ်ႈသၢၼ် လုၵ်ႈလၢၼ်ႁဝ်းတေလိူၵ်ႈတူၺ်းဝႃႈ ၵူၼ်းၼႆႉၵႂႃႇၸွမ်းလႆႈ ၵူၼ်းၼႆႉဢမ်ႇၵႂႃႇၸွမ်းလီ မၼ်းပဵၼ်ပုၼ်ႈၽွၼ်းလီၶႃႈ။ ယႃႇပေလိုမ်းၶႃႈ တႆႈၼၼ်ႉၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ႁႂ်ႈပီႈၼွင်ႉႁဝ်းၶႃႈ ၼိုင်ႈပီၼိုင်ႈပွၵ်ႈ သၢင်ႇၵျၢၼ်ႇတူၵ်း သၢင်ႇၵျၢၼ်ႇႁူင်ႈ သၢင်ႇၵျၢၼ်ႇလွင်ႈ သၢင်ႇၵျၢၼ်ႇၶိုၼ်ႈ သၢင်ႇၵျၢၼ်ႇတေတူၵ်းႁူင်ႈ ၺႃးဝၼ်းတၼင်းလႃႇ ဝၼ်းၸၼ် တီႈ 14 ၼႂ်းလိူၼ် 5 လွင်ႈ 2 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ သင်ႇၵျၢၼ်ႇတေတူၵ်းတေႁူင်းၶႃႈ။ ယဝ်ႉၵေႃႈ လိူၼ်ႁႃႈလွင်ႈ 3 ၶမ်ႈ တေပဵၼ်ဝၼ်းၼဝ်ႈ သိုဝ်ႈတင်းဝၼ်းဢင်းၵႃး တီႈ 15 ၶႃႈ။ ယဝ်ႉၵေႃႈ ပၢႆပေႃး သင်ႇၵျၢၼ်ႇၶိုၼ်ႈ တေၺႃး ပုတ်ႉထႁူး ဝၼ်းပုတ်ႉ တီႈ 16 လိူၼ်ႁႃႈလွင်ႈ 4 ၶမ်ႈ တေပဵၼ်ဝၼ်းသင်ႇၵျၢၼ်ႇၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 17 ၼႆၵေႃႈ တေပဵၼ်ဝၼ်းပၢၵ်ႇပီ ဝၼ်းႁူဝ်ပီ ၼႂ်းပီသႃႇသၼႃႇ 2568 ဝႃႇသေလႄႈ တႃႇဝုၼ်ႇပုၼ်ႈၽွၼ်း ပီပိုင်ႈပီဢိင် မိူဝ်ႈလဵဝ်ပဵၼ်ၼၵႃးငူးယႂ်ႇၼေႃႈ 1386 ၶူႈယူႇ ပေႃးသၵ်ႉၵရဵတ်ႈပီ ၼမ်ၶိုၼ်ႈမႃးထႅင်ႈၼိုင်ႈတူဝ် ပဵၼ် 1387 ၶူႈ။ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီငူးဢွၼ်ႇၼႆၵေႃႈ တေယဵပ်ႇယၢင်ႈ ၼႂ်းဝၼ်းသင်ႇၵျၢၼ်ႇၶိုၼ်ႈ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 16 ၼၼ်ႉၶႃႈ။ ၵၢင်ၼႂ်တဵမ်ၸဝ်ႉ တေဢဝ် 8 မူင်း 27 မိၼိတ်ႉ ပီႈၼွင်ႉႁဝ်းၶႃႈ။ သင်ႇၵျၢၼ်ႇတေၶိုၼ်ႈတဵမ်ၸဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ သင်ႇၵျၢၼ်ႇတေလွင်ႈတေတူၵ်းတေႁူင်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 14 ၼၼ်ႉ တေဢဝ် 4 မူင်းၶႂၢႆး ၵၢင်ၼႂ်ဢႃႉ မွၵ်ႈၵႆႇၶၼ်ၼႆႉ ပီႈၼွင်ႉႁဝ်းၶႃႈ။ ပူႇသင်ႇၵျၢၼ်ႇ ၼၢႆးသင်ႇၵျၢၼ်ႇ ပိူၼ်ႈၵေႃႈတေသွင်ႇမိူဝ်းယဝ်ႉ။ ၸိူဝ်းၸႃႉၵိူတ်ႇပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇဢူၼ်ပိူဝ်ႉ ၼိုင်ႈပီမီးၼိုင်ႈပွၵ်ႈ သင်ႇၵျၢၼ်ႇတူၵ်း သင်ႇၵျၢၼ်ႇႁူင်း သင်ႇၵျၢၼ်ႇလူင်း ၶိူဝ်းတႆးႁဝ်း ပိူၼ်ႈလႄႉၵၼ်သၢႆၶူၼ်ႁူဝ်ပႅတ်ႈ ၵႅတ်းၶူၼ်ႁူဝ်ပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းပႅတ်ႈၵၼ် ၼႂ်းဝၼ်းသင်ႇၵျၢၼ်ႇလွင်ႈ သင်ႇၵျၢၼ်ႇတူၵ်း သင်ႇၵျၢၼ်ႇႁူင်း ႁဝ်းၶႃႈယုမ်ႇယမ် ၼပ်ႉယမ်ဝႃႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် လႆႈသၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၼႂ်းဝၼ်းသင်ႇၵျၢၼ်ႇတူၵ်းႁူင်း ဢၼ်ဝႃႈၼၼ်ႉ ၼင်ႇႁိုဝ် တေပဵၼ်ဢၵုသူဝ်ႇဢပျတ်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း ဢမ်ႇဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵုတ်ႉတရ ယူႇၼႂ်းလူၵ်ႈလေႃးၵီႇယ မၼ်းတေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈလႆႈသၢႆၶူၼ်ႁူဝ်ပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်းပႅတ်ႈ ႁူပ်ႉထူပ်းၺႃး ၼႂ်းဝၼ်းသင်ႇၵျၢၼ်ႇတူၵ်း သင်ႇၵျၢၼ်ႇႁူင်း သင်ႇၵျၢၼ်ႇလွင်ႈ ပေႃးၸိူင်ႉၼင်ႇၼၼ် ၼႂ်းပီၼႆႉ တေတူၵ်းတေႁူင်း တေလွင်ႈၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 14 ၵၢင်ၼႂ်တဵမ်ၸဝ်ႉ ပေႃးၸိူင်ႉၼင်ႇၼၼ် တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လႆႈတင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၸုမ်ႇၽႂ်ၵေႃႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉတေပူၼ်ႉယဝ်ႉၼေႃႈ ၸိူဝ်းၸႃႉတေပူၼ်ႉ ပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼၢမ်ႇၵၢမ်ႇဢူၼ်ပိူဝ်ႉ ၼႂ်းပီၵေႃးၸႃႇ 1386 ၶူႈ ပီၼၵႃးငူးယႂ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃး ၼုမ်ႇႁၢႆးၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလိုမ်းၶႃႈ။ ဝၼ်းလိုၼ်းသုတ်းၵေႃႈ ယိပ်းယိုၼ်ႈၸွႆႈသူင်ႇ ႁႂ်ႈပိူၼ်ႈပွၵ်ႈမိူဝ်းႁေ ယႃႇပေလႆႈယူႇၼႂ်းၵႃႇယ ဝၸီႇ မၼေႃးၵမ်ႇ ယႃႇပေလႆႈယူႇၼႂ်းဝူတ်ႈၼႂ်းၵၢမ်ႇ ၵမ်ႇၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇ။ ႁဝ်းၵေႃႈၸွႆႈသူင်ႇပၼ်ပိူၼ်ႈမိူဝ်း လႃႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးပႅတ်ႈ တႆႈတဵၼ်းတႆႈဢၢင်းပႅတ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 14။ ပၢႆပေႃးၸိူဝ်းၸႃႉတေယဵပ်ႇယၢင်ႈၶဝ်ႈၵႂႃႇ ယဵၼ်းၵႂႃႇပဵၼ်ပီမႃႉၶမ်ႈ ၼႂ်းပီၵေႃးၸႃႇ 1387 ၶူႈ ၼႂ်းပီငူးဢွၼ်ႇၼႆၵေႃႈ ၵေႃႉၵိူတ်ႇပီမူ သတိယႂ်ႇယႂ်ႇၼမ်ၼမ် ပၢၵ်ႇတင်းပၢၵ်ႇ ပီႈၼွင်ႉႁဝ်းၶႃႈ။ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇဢူၼ်ပိူဝ်ႉ။ ပၢႆပေႃးၵူၼ်းဝၼ်းဢင်းၵႃး ဝၼ်းၵၢၼ်းလႄႈ ၸၼေႇ ဝၼ်းသဝ် ဢၼ်ၼႆႉၵေႃႈ သတိ လွင်ႈၽေးၶိူင်ႈၸၢၵ်ႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢၸၢင်ႈ ထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႇ ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း ၵႆလႆလူႉလႆသုမ်း ႁူမ်ႈႁွမ်းပွင်ပိူၼ်ႈ သတိၼေႃႈ။ ဢင်းၵႃးလႄႈ ၸၼေႇပႃး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်မၼ်းတေမဝ်မၢင်ၶဵဝ်ယွမ်းလူင်း ၵၢမ်ႇၸတႃႇဝႃႇသၼႃႇ တေဢမ်ႇဢူၼ်ႈ တေဢမ်ႇပိူဝ်ႉ တေဢမ်ႇႁိူဝ်ႈပႅတ်ႈလၢႆလၢႆ လွင်ႈၵႃႉလွင်ႈၶၢႆ ၼင်ႇႁိုဝ်တေမီးဢၼ်မႅတ်ႈၼမ်ႉတွၼ်း ပုၼ်ႈၽွၼ်း တၢင်းၵျၢင်ႉလီၵမ်လီ ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်း ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၼပ်ႉယမ်ၵူဝ်းၵႆႇၵၼ်မႃး ၽွင်းယၢမ်းလိူၼ်ႁႃႈ ပိူၼ်ႈလႄႇၵၼ်ၵူဝ်းၵႆႇတႆးၼႃႇၶႃႈ။ ပေႃးၸိူင်ႉၼင်ႇၼၼ် လိူၼ်ႁႃႈမူၼ်း ဝၼ်းၸၼေႇ ဝၼ်းသဝ် တီႈ 12 ၼႆႉ တႆႈထွင်ႇပၼ်တၢင်းႁိူဝ်ႈၽိူင်းသႂ် ၵၢမ်ႇၸတႃႇဝႃႇသၼႃႇ ထူပ်းၽႂ်ၸႂ်မၼ်းလႄႈ တေဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 14 ဝၼ်းသင်ႇၵျၢၼ်ႇတူၵ်း သင်ႇၵျၢၼ်ႇႁူင်း သင်ႇၵျၢၼ်ႇလူင်း ၵူႈသမ်ႇၵူႈလွင်ႈ လွႆးပႅတ်ႈ ဢဝ်ၶူဝ်းလဵင်းၼိုင်ႈၸုမ်ႇ တီႈႁဝ်းတေဢမ်ႇဢဝ်ယဝ်ႉၼၼ်ႉ ၶူဝ်းယွၵ်ႈၵေႃႈလႆႈ လွႆးပႅတ်ႈ မိူဝ်ႈႁဝ်းဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းပီၵေႃးၸႃႇမႂ်ႇ 1387 ၶူႈ ငူးဢွၼ်ႇမႃးၼႆၵေႃႈ ႁႂ်ႈႁဝ်းၶႃႈလႆႈတႆႈဢဝ်ၶိုၼ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေႁူမ်ႈႁွမ်းပွင်ၵၼ်လႆႈ တေတႆႈၸုမ်းၽႂ်ၸုမ်းမၼ်းၵေႃႈလီ။ ၼႂ်းဝၼ်း ပုတ်ႉတႁူး ဝၼ်းပုတ်ႉ တီႈ 16 တေငဝ်ႈၶဝ်ႈၼႂ်းပီၵေႃးၸႃႇမႂ်ႇ ယဝ်ႉၵေႃႈ ဝၼ်းပၢၵ်ႇပီ ပီၼႆႉ တေၵႂႃႇၺႃးၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 17။ ၸိူင်ႉၼင်ႇႁိုဝ်ၵေႃႈယဝ်ႉ 14 လႄႈ 16 ၼႆႉ ယႃႇပေလႆႈၵၢတ်ႇလႆႈၵျႃႇ၊ ၼိုင်ႈပီမီးၼိုင်ႈပွၵ်ႈ။ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း၊ ၼင်ႇႁိုဝ်ႁဝ်းၶႃႈတေၵၢတ်ႇၵျႃႇ တႃႇၽေးၶဵၼ်ဢၼ်ႇတရႄႇ ႁဝ်းၶႃႈတေဢမ်ႇလႆႈႁူပ်ႉထူပ်းၺႃး တၢင်းၵျူဝ်းၸႃး။ ပူႇႁဝ်းၼၢႆးႁဝ်း လိူၼ်ႁႃႈမႃးၼႆႉ ပိူၼ်ႈတႆႈၵၼ်တင်းၼမ်။ ပေႃးၸိူင်ႉၼင်ႇၼၼ် ၸိူဝ်းၸမ်ပႆႇမီးၵေႃႈ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၼႂ်းၽွင်းယၢမ်းပီၼႆႉၶႃႈ လွင်ႈလိၵ်ႈသၢင်းၵျၢၼ်ႇ တႃႇဝုၼ်ႇပုၼ်ႈၽွၼ်း တေၽတ်းႁေႃးၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ သၢင်းၵျၢၼ်ႇပီၼႆႉ တႃႇဝုၼ်ႇပုၼ်ႈၽွၼ်းၼႆႉ ပိူၼ်ႈတေလုၵ်ႉတေဢဝ် ၸဵင်ႇၸၢၼ်းဝၼ်းဢွၵ်ႇ ဝိၼ်ႇဝၢႆႇၵႂႃႇ ၸဵင်ႇဢွၵ်ႇဝၼ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၶႃႈ ၽူႈသၢင်းၵျၢၼ်ႇ ၼၢႆးသၢင်းၵျၢၼ်ႇ ပိူၼ်ႈတေလုၵ်ႉပႆမိူဝ်းၵႂႃႇ ၼႂ်းတၼင်းလႃႇ ဝၼ်းၸၼ် တီႈ 14 ၵၢင်ၼႂ်တဵမ်ၸဝ်ႉ 4 မူင်းၶႂၢႆး ၽွင်းယၢမ်း ၵႆၶၼ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ပိူၼ်ႈႁွင်ႉဝႃႈ ယၢမ်းသၢင်းၵျၢၼ်ႇလွင်ႇ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ၼႂ်းဝၼ်းတၼင်းလႃႇ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ပေႃးႁဝ်းၶႃႈသၢႆႇၶူၼ်ႁူဝ် ႁဝ်းၶႃႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၼႆၵေႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ဝိၼ်ႇဝၢႆႇၵႂႃႇ ၼႃႈၸဵင်ႇဢွၵ်ႇဝၼ်းႁွင်ႇ ၸဵင်ႇႁွင်ႇဝၼ်းဢွၵ်ႇၼၼ်ႉၼႃႇ။ တႃႇဝုၼ်ႇပုၼ်ႈၽွၼ်း တေသၢႆႇၶူၼ်ႁူဝ်ၸႃႉၸိူဝ်းၼႆႉၼေႃႈ ႁႂ်ႈဝိၼ်ႇဝၢႆႇၵႂႃႇတၢင်းၼၼ်ႉ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵႂႃႇ ဢၼ်ၼႆႉၶႃႈၼေႃႈ ၵႂႃႇၶႂၢၵ်ႈတၢင်းမၢၵ်ႈမီးၼႄႇ ၸႃႉၸိူဝ်းၼႆႉ လူဝ်ႇဢွၵ်ႇတႃးပႆတၢင်းၵႆၼႄႇ တေသၢႆႇၶူၼ်ႁူဝ်ၼႄႇ ၸႃႉၸိူဝ်းၼႆႉ ဢမ်ႇလီဝၢႆႇၵႂႃႇၼႃႈတၢင်းဢွၵ်ႇ ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသၢင်းၵျၢၼ်ႇပီၼႆႉ ပီႈၼွင်ႉႁဝ်းၶႃႈ တၢင်းတီႈလီ ယႃႈၸီႉထၢတ်ႈတင်းသီႇ ပဵၼ်ၽွၼ်းလီတေႃႇႁၢင်ႈၽၢင်တၢင်းႁၢင်ႈလီၵူၼ်း ယူႇတီႈၼႃႈၽၢၵ်ႇၼႃႇ ပီၼႆႉ။ ယဝ်ႉၵေႃႈ တၢင်းတီႈဢမ်ႇလီ တီႈပဵၼ်ၵႃႇလၵိၼီႇ ၵူႈသမ်ႇၵူႈလွင်ႈ ယူႇတီႈၼူမ်းၶႃႈ။ ပေႃးၸိူင်ႉၼင်ႇၼၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် ဝၼ်းသၢင်းၵျၢၼ်ႇလွင်ႈ ယႃႇပေလိုမ်းၶႃႈ တွင်းတေဢဝ်ၸိၵ်းႁူဝ်လူင်းမႃး ႁႂ်ႈမၼ်းတိူဝ်ႉၼူမ်းႁဝ်း သုၵ်ႈသုၵ်ႈသီႇသီႇပႃး။ ယဝ်ႉၵေႃႈ တီႈဢမ်ႇလီ ၵူႈသမ်ႇၵူႈလွင်ႈ သတိၶႃႈ မိုဝ်းႁဝ်း မၼ်းယူႇတီႈပၢႆမိုဝ်း။ ဢၼ်ၼႆႉ တၢင်းတီႈဢမ်ႇလီ ယူႇတီႈပၢႆမိုဝ်း ပွင်ႇဝႃႈႁင်လႃႇ။ တၢင်းယၢပ်ႇၵိၼ်း လွင်ႈၼႂ်းမိူင်းၶူင်းၵၢင်မွင်ၵေႃႈ ၵမ်းၵႂႃႇလၵ်ႉဢဝ်ဢၼ်ၼၼ်ႉဢၼ်ၼႆႉၶွင်ပိူၼ်ႈ ယိပ်းဢၼ်ၼၼ်ႉၵေႃႈ ပဵၼ်တၢင်းၽိတ်းဢမူႉ ၼၼ်ႉၼႃႇ သတိပႃး။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ႁဝ်းၶႃႈ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ မၼ်းၵႆႉၶီႈလၵ်ႉၶီႈၸူၵ်းၼႆ ၸႃႉၸိူဝ်းၼႆႉ ဢဝ်ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် သုၵ်ႈၸဵတ်ႉသီပၼ်တီႈပၢႆမိုဝ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပီၼႆႉ ဢလူဝ်ႇလူဝ်ႇ ၽီႁူဝ်လူင်ၶႃႈ ၽၢႆးလူင်ၼႆႉၶႃႈ မၼ်းယူႇတီႈၼႃႈတၢင်းဢွၵ်ႇၼႆလႄႈ ယႃႇပေၵႂႃႇၼႃႈၽၢႆႇတၢင်းဢွၵ်ႇ ယႃႇပေသၢႆႇၶူၼ်ႁူဝ်ဝၢႆႇၼႃႈၵႂႃႇတၢင်းဢွၵ်ႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းပီၼႆႉ ဝၼ်းၼဝ်ၼၼ်ႉ တေႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 15 ဝၼ်းၼၼ်ႉဢမ်ႇလီ ႁႂ်ႈလႆႈၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျႅတ်ႈ ဝၸီႇၵမ်ႇဢပျႅတ်ႈ မၼေႃးၵမ်ႇဢပျႅတ်ႈ ဢမ်ႇလီလႃႇထႃႉပွင်ႉႁင်းၵၼ်။ ဝၼ်းၼၼ်ႉပဵၼ်ဝၼ်းၼဝ် ဝၼ်းၼဝ်ၵေႃႈ တေလႆႈတေႃႉသၢႆႉ ၶဝ်ႈၵၢၼ်ၶဝ်ႈၵျွင်းၵၼ်ၶႃႈ ၼႂ်းဝၼ်းဢၢင်ႇၵႃႇ တီႈ 15 ၼၼ်ႉ ၼႂ်းလိူၼ်ႁူဝ်တီႈ 4 ၼႆႉ။ ပေႃးၵႂႃႇသိုဝ်ႈၺႃး ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 16 ၼႆၵေႃႈ ဝၼ်းၼၼ်ႉၵေႃႈ ပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ ၵၢင်ၼႂ်တဵမ်ၸဝ်ႉ 8 မူင်း 27 မိၼိတ်ႉ ၼႂ်းဝၼ်းၼၼ်ႉ ပဵၼ်ဝၼ်းသၢင်းၵျၢၼ်ႇၶိုၼ်ႈ။ တႃႇဝုၼ်ႇပုၼ်ႈၽွၼ်းဝၼ်းၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၵႂႃႇၵၢၼ်ၵႂႃႇၵျွင်းၵၼ် ပွင်ၵၢၼ်လီၵေႃႉမူႇၵုသူဝ်ႇၵၼ်လႄႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းႁူမ်ႈႁွမ်းပွင်ၵၼ်ၵေႃႈ ၶႅမ်ႉလီၼႃႇ တေငဝ်ႈၶဝ်ႈ ၼႂ်းပီၵေႃးၸႃႇမႂ်ႇ 1387 ၶု ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းပီၼႆႉ ၼၵႃးပၼ်ၼမ်ႉတူဝ်လဵဝ်ၵူၺ်း ပီႈၼွင်ႉႁဝ်းၶႃႈ။ တီႈမၼ်းတေတူၵ်းၼႆႉၵေႃႈ မီးၽူၼ်တင်းမူတ်းတင်းသဵင်ႈ 200 ႁႃႇ တူၵ်းယူႇၼႂ်းမႁႃႇသမုတ်ႉတရႃႇ 146 ႁႃႇ 146 ႁႃႇ တူၵ်းၼႂ်းမႁႃႇ ဢၼ်ၼႆႉ တူၵ်းယူႇၼႂ်းပႃႇႁိမပၢၼ်း 98 ႁႃႇ ပီႈၼွင်ႉႁဝ်းၶႃႈ။ တူၵ်းယူႇၼႂ်းမိူင်းလေႃးၵ မိူင်းၵူၼ်း 56 ႁႃႇ ပီၼႆႉ ဢလူဝ်ႇ ၸိူဝ်းၸႃႉႁဵတ်းၼႃးၶၢဝ်းႁႅင်ႈ ဢမ်ႇပေႃးၶႂ်ႈလီၶႃႈ ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽူၼ်ၵေႃႈ တေဢမ်ႇပေႃးမီးၼမ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇတီႈတေလႆႈမွၵ်ႇလၢတ်ႈပၼ် ပီႈၼွင်ႉတႆးႁဝ်းၶႃႈ တေလူင်းဢလၢင်းလွင်ႈလႂ်ၵေႃႈ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼႂ်းသၢင်းၵျၢၼ်ႇ တီႈလႆႈၼပ်ႉတွၵ်ႇဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ ပီႈၼွင်ႉႁဝ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႈတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၶႃႈ။ ပီႈၼွင်ႉတၢင်းလမ်းပုၼ်ႉၼေႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်ႉၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ပုၵ်ႈၸွတ်ႇတီႈ မႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၼေႃႈ ပုၵ်ႈၸွတ်ႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈဢၢႆႈတႃႈတွၼ်း ပီႈၼွင်ႉႁဝ်းၶႃႈ ၵႂႃႇတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းမိုဝ်းဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယူႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ ယူႇယၢၼ်ၵႆၶႃႈ ၼႅတ်ႈၶႃႈ ႁႅၼ်းတဵမ်ၸဝ်ႉၶႃႈ။ တႃႇတီႈတေလႆႈၵူဝ်းၵႆႇတႆႈၶွင်တႄႉတႄႉၼေႃႈ ၵႂႃႇတီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸွတ်ႇတီႈၼၼ်ႈၶႃႈ။ ပေႃႈၼႂ်းဝဵင်းဝဵင်းႁႅင် ယူႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၵေႃႈယိင်းၸၢႆးႁၵ်ႉဢိူၺ်း ႁႂ်ႈႁူတ်းၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ႁူပ်ႉၺႃးၵၼ်ယူႇၼႆ ယႃႇပၢႆႈၼၢင်းမူၺ်ၼႃႇ ႁူမ်ၸူမ်းသိူဝ်းလူၺ်ႈၵၼ် ယၢမ်းမွၵ်ႇႁူဝ်သွႆး ယင်းလွၼ်ႉၶီႈယူႇၸွမ်းလွႆး။ ၵေႃႈယိင်းၸၢႆးႁၵ်ႉဢိူၺ်း ႁႂ်ႈႁူတ်းၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ႁူပ်ႉၺႃးၵၼ်ယူႇၼႆ ယႃႇပၢႆႈၼၢင်းမူၺ်ၼႃႇ ႁူမ်ၸူမ်းပွႆးလူၺ်ႈၵၼ် ယၢမ်းမွၵ်ႇႁူဝ်သွႆး ယင်းလွၼ်ႉၶီႈယူႇၸွမ်းလွႆး။ ဢဝ်ၼမ်ႉမႃးလႄႈၵွႆး ဢဝ်ၼမ်ႉမႃးလႄႈၵွႆး ယႃႇပေမုင်ႈတူၺ်းဝႆႉ ဢဝ်မႃးၽႂ်းလႄႈၵွႆး ဢဝ်မႃးၽႂ်းလႄႈၵွႆး ယႃႇႁႂ်ႈလွတ်ႈသေၵေႃႉ ႁူတ်းႁႂ်ႈယၢမ်းၵူႈၵေႃႉၼင်ႇၵၼ်။ ၵေႃႈယိင်းၸၢႆးႁၵ်ႉဢိူၺ်း ႁႂ်ႈႁူတ်းၼမ်ႉဢိတ်းၼိုင်ႈ ၶိင်ႇမိူဝ်ႈဢၼ်လႆႈမႃး ၺႃးၵၼ်ယူႇၼႆ ယႃႇပၢႆႈၼၢင်းဢူၺ်းၼႃႈ ႁူမ်ၸူမ်းသိုဝ်ႉလူၺ်ႈၵၼ် ယၢမ်းမွၵ်ႇၵူဝ်သွႆး ယင်းလွၼ်ႉၵီႈယူႇၸွမ်းလွႆး။ ဢဝ်ၼမ်မႃးလႄႈၵွႆး ဢဝ်ၼမ်မႃးလႄႈၵွႆး ယႃႇပေမုင်ႈတူၺ်းဝႆႉ ဢဝ်မႃးၽႂ်းလႄႈၵွႆး ဢဝ်မႃးၽႂ်းလႄႈၵွႆး ယႃႇႁႂ်ႈလွတ်ႈသေၵေႃႉ ႁူတ်းႁႂ်ႈယၢမ်းၵူႈၵေႃႉၼင်ႇၵၼ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ယွၼ်းသပ်းလႅင်းၼႄပၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ဢူၼ်ႈပိူဝ်ႉ ၼႂ်းၽွင်းယၢမ်းပီၼႆႉ ၵျႃႇသပတေးၶႃႈ ဝၼ်းၽတ်းၶႃႈ လုၵ်ႈလၢင်းလုၵ်ႈလၢၼ်တူဝ်ႁဝ်းၼႆႉ မီးတၢင်းၽၢင်ႉသတိ ယႂ်ႇယႂ်ႇၼမ်ၼမ်။ ၽူႈတေမီးၸူၵ်ႈမီးလၢပ်ႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၼႂ်းလုၵ်ႈဝၼ်းဢၼ်ဝႃႈၼၼ်ႉၵေႃႈ ပွၵ်ႈတေႃႇႁူႉ ပီႈၼွင်ႉႁဝ်းၶႃႈ ပွၵ်ႈတေႃႇႁူႉ တၢင်းၵၢင်ဝၼ်းလႄႈၵၢင်ၶိုၼ်း ယႃႇႁူႉလႄႈၵၢင်ဝၼ်း ယႃႇပေလိုမ်းၶႃႈ သူးတွင်းထိုင် သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် သၢင်းၵျၢၼ်ႇၶိုၼ်ႈ ၼိုင်ႈပီၼိုင်ႈပွၵ်ႈ။ တႃႇႁဝ်းတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်း ၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ၵူမ်ႈၶွမ်းၼွမ်းဝႆႈ ၽႆးၸပ်းတဵၼ်းတႆႈ လႆႈသူးတွင်းထိုင် ဢထိထၢၼ်ႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈမီးလိူၼ် 5 ထိုင်လႆႈမီးလိူၼ် 11 ပီႈၼွင်ႉတႆးႁဝ်း ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ဢေႃႈ ယူႇတီႈမႄႈလဵင်ႉၸၼ်တဵင်ႇၶႃႈ။ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆးၼႆၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈၼေႃႈ တီႈပိူၼ်ႈၵႂႃႇလႄႇၼမ်ၼမ် ပေႃးၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မႄႈလဵင်ႉလွႆဝႃးဝီးၶႃႈ ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉၶႃႈ လႄႈလႂ်ပတ်ႉလႂ် ႁဝ်းၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ လႆႈႁူပ်ႉထူပ်း ဢၵျူဝ်းၼမ်ႉတွၼ်းၽွၼ်းလီယဝ်ႉၶႃႈ။ ၸူမ်းၸွမ်းဢေႃႈ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပိူၼ်ႈၵႂႃႇပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်လဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၼေႃႈ။ မိူဝ်ႈၼႆႉပဵၼ်သွၵ်ႉၵျႃႇဝၼ်းသုၵ်းၼႆလႄႈ ၼမ်ႉၵၢမ်ႇၸတႃႇဝႃႇသၼႃႇ ၵူၼ်းၵိူတ်ႇဝၼ်းသွၵ်ႉၵျႃႇဝၼ်းသုၵ်း ဢမ်ႇဝႃႈလေႃးၵုတ်ႉတရ လေႃးၵီႇယ တေပဵၼ်ၽွၼ်းလီၽွၼ်းၵျႃႉ တႃႇလွင်ႈသီလူတ်ႉလႃးၵႃးၶီႇ သီထူင်ပႅၵ်ႉတိူဝ်ႇပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇဝၼ်းသုၵ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃးလႆႈ လႄႇၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးမဵတ်ႉတႃႇတြႃး ယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇလုၵ်ႈဝၼ်းဢူၼ်ႈပိူဝ်ႉ ဝၼ်းသွၵ်ႉၵျႃႇဝၼ်းသုတ်း တေသုတ်းသဵင်ႈ ၼႂ်းဝၼ်းတီႈ 14 ၼႆႉယဝ်ႉ ဝၼ်းသၢင်းၵျၢၼ်ႇလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေလိုမ်းသူင်ႇပၼ်ပိူၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်း ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇမီႇပႃႇမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ပုၵ်ႈၸေႃႇၵူႈၵၢႆႇလႆႈ တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းထႆးပွတ်းၵၢင်ၶႃႈ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ယူႇယၢၼ်ၵႆၵၼ်ၵေႃႈ ၼႅတ်ႈႁၢင်ႈႁႅၼ်းဢွၼ်တၢင်း ပုၵ်ႈၸေႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈရၵ်ႉထႆး မွၵ်ႇၸမ်ႇပေႇ တီႈမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ႇပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ မႃးၼႂ်းဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းဢင်းၵႃး ဢမ်ႇလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ်ၶႃႈၼေႃႈ။ ၽႂ်လႂ်ပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ပိူၼ်ႈလဵၵ်ႉၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ပိူၼ်ႈပွင်ႇၸႂ်လီၼႃႇၶႃႈ။ ႁဝ်းၶႃႈၵျၢင်ႉၵမ်ၼပ်ႉယမ်မႃး ၸဵမ်မိူဝ်ႈပေႃႈၸေးလေး ပႆႇလႆႈဢဝ်မႃးဝႆႉတီႈသႅင်ႇထွပ်ႉပႃႇပိူဝ်ႇၶႃႈ။ ၵူႈပွၵ်ႈႁဝ်းၵႂႃႇပုၵ်ႈၸေႃႇတီႈၵျွင်းဝတ်ႉၽြႃးသိင်ဢေႃႈ။ မိူဝ်ႈလဵဝ်ပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၺႃးဝၼ်းၸၼေႇ ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း၊ ပိူၼ်ႈလဵၵ်ႉၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သွမ်ႈထဝ်ႈသွမ်ႈၼုမ်ႇ သီလမ်ၵမ်ထဝ်ႈၼႄႇ သီလႅင်သီၶွင်ႇ သီၶမ်းသီလိူင်ၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶျႃႇ ဢွၼ်တၢင်းတီႈတေ ယၢင်ႈဢွၵ်ႇႁိူၼ်းၵႂႃႇ ႁဵတ်းၵႅင်ႈၸလမ်ၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ၼင်ႇၼႆၶႃႈ။ ပေႃးၺႃးဝၼ်းၸၼေႇဝၼ်းသဝ်ၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇဝၼ်းသဝ် တီႈ 5 ၼႂ်းလိူၼ်ႁူဝ်တီႈ 4 ဢေႃႈ။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး လိူၼ် 5 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေဝႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ထပ်း ထႅင်ႈပိၼ်ႇၸသီႇလႁႃႈပႃး ၵျူဝ်းၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉၽိင်ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ။ မိူင်းတႆး သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇၶိုၼ်ႈ ဝၼ်းလဵဝ်ၵၼ်ၶႃႈ။ မိူၼ်ၵၼ်တင်းမိူင်းထႆး ပီႈၼွင်ႉႁဝ်းၶႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႈၸေႃႇၵူႈၵၢႆႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်ႇၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူႈၵၢႆႇလႆႈ တီႈတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇဝၼ်းသဝ် ပွင်ႇဝႃႈပဵၼ်ဝၼ်း 8 ၶွင်လိူၼ် 5 လိူၼ် 5 ပဵၼ်လိူၼ်မႃႉ ၶၢမ်ႇၵူၼ်းၵျႃႇ သပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈႁူပ်ႉထူပ်းၺႃးဝၼ်းၸၼေႇ။ ပႅၵ်ႉသမ်ႉဝႃႈ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းသိၼ်ဝၼ်းၽြႃး လိူၼ် 5 မႂ်ႇ 8 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီမင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ဢမ်ႇပႆႇလီၽႆးၸပ်းတဵၼ်းတႆႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်လႂ်ၵေႃႈယဝ်ႉ ဝၼ်းပႅတ်ႇႁူပ်ႉထူပ်းၺႃးလိူၼ်မူၼ်းတႄႉ ဢႃႇၼႃႇလိူၼ်မူၼ်းပေႉ ၵူႈသမ်ႇၵူႈလွင်ႈ မိူၼ်ၼင်ႇဝၼ်းၸၼေႇ ဝၼ်းသဝ် ထီႉ 12 ဝူင်ႈတေမႃး ႁူပ်ႉထူပ်းၺႃးလိူၼ် 5 မူၼ်း ဢႃႇၼႃႇလိူၼ်မူၼ်းပေႉ ၵူႈသမ်ႇၵူႈလွင်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း လႆႈလီၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတိမ်ႇလီတူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ၽုၵ်ႇသွမ်ႈ ဢမ်ႇလီတေၸႃႉသွမ်ႈၼႃး ဢမ်ႇလီၵဵဝ်ႇၸႃႉသွင်ၼမ်ႉၼႃး ထွင်ၼမ်ႉၼႃး ယုၵ်ႉၵိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ပႃး တေႁူပ်ႉထူပ်းၺႃးၽေးဢုပၢတ်ႈယႂ်ႇဢုပၢတ်ႈလူင် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈ ဢမၢတ်ႈၽွင်းမိူင်း ဢမ်ႇလီတေၸႃႉဢွၵ်ႇတိုၵ်းဢွၵ်ႇယိုဝ်း ဢၢပ်ႈဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႈမႃးလဵင်ႉ။ မိူဝ်ႈၽုၵ်ႈၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်း ပဵၼ်ဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉ တေၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉၵူဝ်းၵႆႇတႆႈ ႁဝ်းၵေႃႈၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းၸၼေႇ ဝၼ်းသဝ် ထီႉ 5 မိူဝ်ႈၽုၵ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ လႆႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တေလႆႈၶျႃႉပၵ်းပိူင်ယိူင်းမၢႆဝႆႉ ၸမ်ၵႆတၢၼ်ႇလႂ်သေတႃႉၼႆၵေႃႈ ႁႂ်ႈၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်းၶၢဝ်းၵေႃႈႁိုင် ထိုင်ပေႃးလႆႈႁႂ်ႈပဵၼ်ၶိင်းသထေးၼၢႆးသထေး တင်းၽူဝ်တင်းမေး ယႃႇပေလႆႈမေႃးမေးတႅၵ်ႇ ယႃႇယုင်ႈယႃႉ ယႃႇပေလႆႈပၢႆႈပႅတ်ႈၵၼ်။ ၵူၼ်းဢမျႃးတင်းၼမ် ႁႂ်ႈမဵတ်ႉတႃႇဢေးလူ တင်းသူတင်းႁဝ်း ပၼ်ပဵၼ်ၵူၼ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် မီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁွမ်သိမ်းၵၼ်ၼင်ႇလိူဝ်တွၼ်းၵႂႃႇၼႃႈ ၸၢတ်ႈၼႆႉၸၢတ်ႈၼႃႈ တဵမ်ထူၼ်ႈၸေးၸုင်ႇ မၢၵ်ႈမီးတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။